သုင် မႂ်ႇသုင်။ မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင် မႂ်ႇသုင်။ ဢွၼ်ႇဢႅၼ်ႇမၢၵ်ႈၶႃႈ။ သုင်ၶႃႈ ၸဝ်ႈၶူး။ မႂ်ႇသုင်။ ဢၼ်ၼႆႉမႃးၶိုၼ်းတွၼ်ႈမႂ်ႇထႅင်ႈၼႃႇ မိူဝ်ႈၼႆႉၼႃႇ။ မၼ်းၼမ်လႄႈၸႃႉ။ ဝၼ်းၼႆႉ ႁဝ်းႁဵၼ်းတူဝ်ပွင်း ၵၢၼ်ပွင်း မိူဝ်ႈၼႆႉ ႁဝ်းမႃးတွၼ်ႈၽိုၵ်းလူ မိူဝ်ႈၼႆႉ ပဵၼ် แบบฝึกหัด ၵေႃႈ ပွင်ႇဝႃႈ တွၼ်ႈၽိုၵ်းလူ တူၺ်းယဝ်ႉၵေႃႈဝႃႈ ၸွမ်း ပရိသၼ်ဝႃႈ သေႃး ဢႃႇသႃႉ။ သေႃး ဢႃႇသႃႉ။ ထေႃး ဢႃႇၶႃႇ။ ထေႃး ဢႃႇ ထေႃး ဢႃႇထႃႇ။ ထေႃး ဢႃႇထႃႇ။ ပဵၼ် ထေႃး ဢႃႇထႃႇ။ ထေႃး ထုင်ၼႆႉၼႃႇ ပဵၼ်ဢွၵ်ႇသဵင် ပဵၼ်သဵင်ပဝ်ႇၼႃႇ မီးၸမ်ႈၼႃႈၼႃႇ ထေႃး ထ ထ ထ ၼၼ်ႉၼႃႇ ထေႃး ဢႃႇထႃႇ ဢဝ်ဝႃႈၼႃႇ။ ထေႃး ဢႃႇထႃႇ။ ၾေႃး ဢႃႇၾႃႇ။ ၾေႃး ဢႃႇၾႃႇ။ ႁေႃး ဢႃႇႁႃႇ။ ႁေႃး ဢႃႇႁႃႇ။ သေႃး ဢီႇ သီႇ။ သေႃး ဢီႇ သီႇ။ ၾေႃး ဢီႇ ၾီႇ။ ၾေႃး ဢီႇ ၾီႇ။ သေႃး ဢီႇ သီႇ။ သေႃး ဢီႇ သီႇ။ ႁေႃး ဢို ႁို။ ႁေႃး ဢို။ ႁေႃး ဢို ႁို။ ႁေႃး ဢို။ ထေႃး ဢို ထို။ ထေႃး ဢို။ ၶျေႃး ဢု ၶျု။ ၶျေႃး ဢု ၶျု။ သႃႇ။ သႃႇ။ ၶႃႇ။ ၶႃႇ။ ထႃႇ။ ထႃႇ။ ၽႃႇ။ ၽႃႇ။ ႁႃႇ။ ႁႃႇ။ သီႇ။ သီႇ။ ပီ။ ပီ။ သီ။ သီ။ ႁို။ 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 ထို။ ထို။ ၶျု။ ၶျု။ ၽေႃ ဢု ၽု။ ၽေႃ ဢု ၽု။ ထေႃ ဢု ထူ။ ထေႃ ဢု ထူ။ ႁေႃ ဢု ႁူ။ ႁေႃ ဢု ႁူ။ ထေႃ ဢို ထို။ ထေႃ ဢို ထို။ ၵေႃ ဢႃ ၵႃ။ ၵေႃ ဢႃ ၵႃ။ ထို ၵႃ။ ထို ၵႃ။ ထေႃ ဢု ထူ။ ထေႃ ဢု ထူ။ ၶေႃ ဢႃ ၶႃ။ ၶေႃ ဢႃ ၶႃ။ ထူ ၶႃ။ ထူ ၶႃ။ ႁေႃ ဢု ႁူ။ ႁေႃ ဢု ႁူ။ ၵေႃ ဢႃ ၵႃ။ ၵေႃ ဢႃ ၵႃ။ ႁူ ၵႃ။ ႁူ ၵႃ။ သေႃး ဢ သႃ။ သေႃး ဢ သႃ။ ပေႃး ဢႃ ပႃ။ ပေႃး ဢႃ ပႃ။ မႆႉထူဝ် ပႃႉ။ မႆႉထူဝ် ပႃႉ။ သႃ ပႃႉ။ သႃ ပႃႉ။ ၾေႃ ဢႃ ၾႃ။ ၾေႃ ဢႃ ၾႃ။ ၵေႃ ဢႃ ၵႃ။ ၵေႃ ဢႃ ၵႃ။ ၾႃ ၵႃ။ ၾႃ။ တေႃ ဢႃ တႃ။ တေႃ ဢႃ တႃ။ သေႃး ဢီ သီ။ သေႃး ဢီ သီ။ တႃ သီ။ တႃ သီ။ ၽု။ ၽု။ ထူ။ ထူ။ ႁူ။ ႁူ။ ထို ၵႃ။ ထို ၵႃ။ ထူ ၶႃ။ ထူ ၶႃ။ ႁူ ၵႃ။ ႁူ ၵႃ။ သ ပႃႉ။ သ ပႃႉ။ ၾႃ ၵႃ။ ၾႃ ၵႃ။ တႃ သီ။ တႃ သီ။ ၾေႃ ဢႃ ၾႃ။ ၾေႃ ဢႃ ၾႃ။ တေႃ ဢု တူ။ တေႃ ဢု တူ။ မႆႉထူဝ် တူႉ။ မႆႉထူဝ် တူႉ။ ၾႃ တူႉ။ ၾႃ တူႉ။ သေႃး ဢ သႃ။ သေႃး ဢ သႃ။ တေႃ ဢို တိုဝ်။ တေႃ ဢို တိုဝ်။ သ တိုဝ်။ သ တိုဝ်။ သေႃး ဢ သႃ။ သေႃး ဢ သႃ။ တေႃႇဢိုတိုဝ်ႉ။ တေႃႇဢိုတိုဝ်ႉ။ သတိုဝ်ႉ။ သတိုဝ်ႉ။ သေႃးဢီးသီ။ သေႃးဢီးသီ။ တေႃႇဢီတီ။ တေႃႇဢီတီ။ သီတီ။ သီတီ။ သေႃးဢီးသီ။ သေႃးဢီးသီ။ ၵေႃးဢႃၵႃ။ ၵေႃးဢႃၵႃ။ ၵေႃးဢီၵီ။ ၵေႃးဢီၵီ။ သီၵႃၵီ။ သီၵႃၵီ။ ထေႃဢိုထိုဝ်။ ထေႃဢိုထိုဝ်။ ႁေႃဢူႁူ။ ႁေႃဢူႁူ။ ၵေႃးဢႃၵႃ။ ၵေႃးဢႃၵႃ။ ထိုဝ်ႁူၵႃ။ ထိုဝ်ႁူၵႃ။ ႁေႃဢႃႁႃ။ ႁေႃဢႃႁႃ။ ၾေႃဢႃၾႃ။ ၾေႃဢႃၾႃ။ ၵေႃးဢႃၵႃ။ ၵေႃးဢႃၵႃ။ ႁႃၾႃၵႃ။ ႁႃၾႃၵႃ။ ၵေႃးဢႃၵႃ။ ၵေႃးဢႃၵႃ။ သေႃးဢီးသီ။ သေႃးဢီးသီ။ တေႃးဢီတီ။ တေႃးဢီတီ။ ၵႃသီတီ။ ၵႃသီ တီ။ ထေႃဢူထူ။ ထေႃဢူထူ။ တေႃးဢီတီ။ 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 ထူတီတီ။ ထူတီတီ။ ဢေႃဢႃဢႃ။ ဢေႃဢႃဢႃ။ ထေႃဢိုထိုဝ်။ ထေႃဢိုထိုဝ်။ ၵေႃရေႃးရိူဝ်းသရဢ ၵရ။ ၵေႃရေႃးရိူဝ်းသရဢ ၵရ။ ပေႃးဢီပီ။ ပေႃးဢီပီ။ မႆႉဢဵၵ်ႇပီႇ။ မႆႉဢဵၵ်ႇပီႇ။ ဢႃထိုဝ်။ ဢႃထိုဝ်။ ၵရပီႇ။ ၵရပီႇ။ တေႃးဢႃတႃ။ တေႃးဢႃတႃ။ သေႃးဢီးသီ။ သေႃးဢီးသီ။ ထေႃဢိုထိုဝ်။ ထေႃဢိုထိုဝ်။ ပေႃးဢီပီ။ ပေႃးဢီပီ။ မႆႉဢဵၵ်ႇပီႇ။ မႆႉဢဵၵ်ႇပီႇ။ တႃသီ။ တႃသီ။ ထိုဝ်ပီႇ။ ထိုဝ်ပီႇ။ ပေႃးဢူပူ။ ပေႃးဢူပူ။ မႆႉဢဵၵ်ႇပူႇ။ မႆႉဢဵၵ်ႇပူႇ။ ႁေႃဢႃႁႃ။ ႁေႃဢႃႁႃ။ ၾေႃဢႃၾႃ။ ၾေႃဢႃၾႃ။ ၵေႃးဢႃၵႃ။ ၵေႃးဢႃၵႃ။ ပူႇႁႃ။ ပူႇႁႃ။ ၾႃၵႃ။ ၾႃၵႃ။ ပေႃးဢႃပႃ။ ပေႃးဢႃပႃ။ မႆႉထူဝ်းပႃႉ။ မႆႉထူဝ်းပႃႉ။ ႁေႃဢႃႁႃ။ ႁေႃဢႃႁႃ။ ၵေႃရေႃးရိူဝ်းသရဢ ၵရ။ ၵေႃရေႃးရိူဝ်းသရဢ ၵရ။ ၸေႃးဢႃၸႃ။ ၸေႃးဢႃၸႃ။ မႆႉဢဵၵ်ႇၸႃႇ။ မႆႉဢဵၵ်ႇၸႃႇ။ ပႃႉႁႃ။ ပႃႉႁႃ။ ၵရၸႃႇ။ ၵရၸႃႇ။ ဢေႃဢႃဢႃ။ ဢေႃဢႃဢႃ။ ထေႃဢိုထိုဝ်။ ထေႃဢိုထိုဝ်။ ႁေႃဢူႁူ။ ႁေႃဢူႁူ။ ၵေႃးဢႃၵႃ။ ၵေႃးဢႃၵႃ။ ဢႃထိုဝ်။ ဢႃထိုဝ်။ ႁူၵႃ။ ႁူၵႃ။ ၼႆႉ တူၺ်းလီလီၼႃႇ သရဢိုၼႆႉ ၼႃႇ ဢၼ်တၢင်းထႅဝ်ၼိူဝ်သုတ်းၼႆႉ သရဢိုၼႆႉ မၼ်းမီးဢေႃဢၢင်ႇၼႆႉ မၼ်းမီးထေႃထုင်ႇလႄႈ သရဢို လၢႆလၢႆ ႁေႃႁိပ်ႇ သရဢို မၼ်းမီးဢေႃဢၢင်ႇၼႃႇ။ ဢၼ်ၼႆႉပဵၼ်လၢႆးပိူင်ႁဵၼ်းလၢႆၵူၺ်း။ ၵေႃႈ ပေႃးႁဝ်းတေမႃးၸႂ်ႉၵၢၼ်ၸႂ်ႉငၢၼ်း တီႈဝႃႈၸိုင် တေမီးဢေႃဢၢင်ႇယူႇတၢင်းလင်ၼႆႉ ထေႃသရဢို ဢေႃဢၢင်ႇၼႆႉ ထိုဝ် တေႃသရဢို ဢေႃဢၢင်ႇ တိူဝ်း၊ တေႃသရဢို ဢေႃဢၢင်ႇ တိုဝ်း ၼႃႇ။ ဢေႃဢၢင်ႇယူႇတၢင်းလင် ၸွမ်းတီႈၼႃႇ သရဢို တူဝ်ၼႆႉၼႃႇ သရဢိုၼႆႉ သရဢိုၼႆႉ တေမီးဢေႃဢၢင်ႇယူႇတၢင်းလင် ၸွမ်းတီႈ။ တၢင်တူဝ်တႄႉမီးၼႃႇ တၢင်တူဝ်မီး သရဢီ သရဢီ လႄႈၵေႃႈ သရဢိုၼႆႉ ဢမ်ႇတၢပ်ႈမီးဢေႃဢၢင်ႇယူႇတၢင်းလင် ပေႃးတႅမ်ႈ။ ၵေႃႈ သရဢိုၼႆႉ တေလႆႈမီး ပေႃးတႅမ်ႈၼႃႇ ပေႃးတႅမ်ႈတဵမ်တဵမ် တေလႆႈမီး။ လၢႆးဢၢၼ်ႇမၼ်းမိူၼ်ၵၼ်ၼႃႇ။ ထေႃထုင်ႇသရဢို လၢႆလၢႆ မီးဢေႃဢၢင်ႇၵေႃႈ ဢၢၼ်ႇဝႃႈထိုဝ်။ ထေႃထုင်ႇသရဢို မီးဢေႃဢၢင်ႇယူႇတၢင်းလင်ၵေႃႈ ဢၢၼ်ႇဝႃႈထိုဝ်။ လၢႆးဢၢၼ်ႇမၼ်းမိူၼ်ၵၼ်ပႄႉၼႃႇ။ ၵေႃႈ ၵႃႈလၢႆးတႅမ်ႈမၼ်း ပိူင်ႈၵၼ်တီႈဝႃႈ ပေႃးႁဝ်းလူဝ်ႇၸႂ်ႉၼႆ တေလႆႈမီး ဢေႃးဢၢင်ႇ ယူႇတၢင်းလင်တႄႉတႄႉၼႃႇ။ ထိုဝ် ၼႆႉၵေႃႈ တိူဝ်း ဢၼ်ၼႆႉၵေႃႈ လိုဝ်း ၼႆႉ တေလႆႈပဵၼ်ၸိူင်ႉၼႆတႃႇသေႇ။ သေႃးဢႃ သႃႇ၊ ၶေႃးဢႃ ၶႃ၊ ထေႃးဢႃ ထႃ၊ ပေႃးဢႃ ၽႃ၊ ႁေႃးဢႃ ႁႃ၊ သေႃးဢီ သီႇ၊ ၽေႃးဢီ ၽီ၊ သေႃးဢီ သီႇ၊ ႁေႃးဢို ႁိုဝ်ႇ၊ ႁေႃးဢို ႁိုဝ်၊ သေႃးဢု သူႇ။ ဢဝ် သႃႇ ၶႃ ထႃ ၽႃ ႁႃ ႁိုဝ်ႇ ဢေႃႈ ၽီ။ ဢိူဝ်ႈ ၽီ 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 ဢမ်ႇၸႂ်ႈၽီၼႃႇ ၽီ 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 သီ ႁိုဝ်ႇ။ ဢိူဝ်ႈ ဢဝ် ႁိုဝ် ထိုဝ် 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 ထူႇ။ ၶွင်တူဝ်လူၺ်ႈဢၼ်ၼၼ်ႉ။ ၽေႃဢု ၽု၊ ထေႃဢု ထူ၊ ႁေႃဢု ႁူ၊ ထေႃဢို ထိုဝ်၊ ၵေႃဢႃ ၵႃႈ၊ ထိုဝ်ၵႃႈ၊ ထေႃဢု ထူ၊ ၶေႃဢႃ ၶႃ၊ ထူၵႃႈ ထူၶႃ၊ ႁေႃဢု ႁူ၊ ၵေႃဢႃ ၵႃႈ၊ ႁူၵႃႈ၊ သေႃဢႃ သႃႇ၊ ပေႃဢႃ ပႃႈ မႆႉထူဝ်ႇ ပႃႉ၊ သႃႇပႃႉ၊ ၽေႃဢႃ ၽႃ၊ ၵေႃဢႃ ၵႃႈ၊ ၽႃၵႃႈ၊ တေႃဢႃ တႃႈ၊ သေႃဢီ သီ၊ တႃသီ၊ ၽေႃဢႃ ၽႃ၊ တေႃဢု တူႈ မႆႉထူဝ်ႇ တူႉ၊ ၽႃတူႈ၊ သေႃဢႃ သႃႇ၊ တေႃဢို တိုဝ်ႈ၊ သႃႇတိုဝ်ႈ၊ သေႃဢႃ သႃႇ၊ တေႃဢို တိုဝ်ႈ၊ သႃႇတိုဝ်ႈ၊ သေႃဢီ သီ၊ တေႃဢီ တီႈ၊ သီတီႈ၊ သေႃဢီ သီ၊ ၵေႃဢႃ ၵႃႈ၊ ၵေႃဢီ ၵီႈ၊ သီၵႃႈ သီၵႃႈၵီႈ၊ ထေႃဢို ထိုဝ်၊ ႁေႃဢု ႁူ၊ ၵေႃဢႃ ၵႃႈ၊ ထိုဝ်ႁူၵႃႈ။ ႁေႃဢႃ ႁႃ၊ ၽေႃဢႃ ၽႃ၊ ၵေႃဢႃ ၵႃႈ၊ ႁႃၽႃၵႃႈ၊ ၵေႃဢႃ ၵႃႈ၊ သေႃဢီ သီ၊ တေႃဢီ တီႈ၊ ၵႃႈသီတီႈ၊ ထေႃဢု ထူ၊ တေႃဢီ တီႈ၊ တေႃဢီတီႈ၊ ထူတီႈတီႈ၊ ဢေႃဢႃ ဢႃႈ၊ ထေႃဢို ထိုဝ်၊ ၵေႃရေႃးရိူဝ် သရႃႇဢႃႇ ၵႃႇ၊ ပေႃဢီ ပီႈ မႆႉဢဵၵ်ႇ ပီႇ၊ ဢႃႈ ထိုဝ် ၵႃႇပီႇ၊ တေႃဢႃ တႃႈ၊ သေႃဢီ သီ၊ ထေႃဢို ထိုဝ်၊ ပေႃဢီ ပီႈ မႆႉဢဵၵ်ႇ ပီႇ၊ တႃႈသီ ထိုဝ် ပီႇ၊ ပေႃဢု ပူႈ မႆႉဢဵၵ်ႇ ပူႇ၊ ႁေႃဢႃ ႁႃ၊ ၽေႃဢႃ ၽႃ၊ ၵေႃဢႃ ၵႃႈ၊ ပူႇ ႁႃ ၽႃ ၵႃႈ။ ပေႃဢႃ ပႃႈ မႆႉထူဝ်ႇ ပႃႉ၊ ႁေႃဢႃ ႁႃ၊ ၵေႃရေႃးရိူဝ် သရႃႇဢႃႇ ၵႃႇ၊ ၸေႃဢႃ ၸႃႈ မႆႉဢဵၵ်ႇ ၸႃႇ၊ ပႃႉ ႁႃ ၵႃႇ ၸႃႇ၊ ဢေႃဢႃ ဢႃႈ၊ ထေႃဢို ထိုဝ်၊ ႁေႃဢု ႁူ၊ ၵေႃဢႃ ၵႃႈ၊ ဢႃႈ ထိုဝ် ၽူႈ ၵႃႈ၊ သႃႇ ၶႃ ထႃ ၽႃ ႁႃ သီႇ ၽီ သီ ႁိုဝ်ႇ ႁိုဝ် ထိုဝ် သူ ၽူႇ။ หู ဝႃႈၵေႃႈ ႁႃႉ ဝႃႈၵေႃႈ။ หู หู ถือกา ถูขา ถูกา สะบ้า ฝากา ตาสี ฝาตู้ สะตือ สะตือ สีตี สีกากี ถือหูกา หาฝากา ตาสีตี ถูตีตี อาถือกะปิ ตาสีถือปิ ปู่หาฝากา ป้าหากะจา อาถือหูกา สะ ขา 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 ฝา หา อี สี สี อี ผี สี หือ หือ ถือ ฉุ မိူဝ်ႈၼႆႉ ၵိၼ်ယၢင်ႇၽိတ်းၵူႈမူၼ်းၼႃႇ ၶိုၼ်ႈၶူမ်း တုမ်ႇၶိုၼ်ႈ ယွမ်းၶႅၼ်ယွမ်းၶႃ ၶူမ်းယႂ်ႇမူတ်းလႄႈၼႃႇ။ မိူၼ်မႃ မၼ်းပဵၼ်မိူၼ်မႃၼႃႇ ၵိၼ်ၽိတ်း ပေႃးၵိၼ်ၽၵ်းၽိတ်း မၼ်းတေၶိုၼ်ႈၶူမ်း။ ၸဝ်ႈၶူး ပဵၼ်မိူၼ်မၼ်းၵတ်းဢဝ်ၶႃႈယဝ်ႉ။ ႁေႃဢု ၽု ၽု ถู หู ถูกา ဢိူဝ်ႈ သဵင်ၶႅမ်ႉၼႃႇၼႆႉ။ ถูขา หูกา สะบ้า ฝากา ตาสี ผาตู้ สะตือ สะตือ สีตี สีกากี ทออือถือ ถือ หูกา หาฝากา กาสีดี ถูดีดี อาถือกะปิ ตาสีถือบิ ปู่หาฝากา ป้าหากะจา อาถือหูกา ဢိူဝ်ႈ ၼၼ်ႉၵႂႃႇ ၵမ်းသႅင်ၵမ်း တေဝႅၼ်ၵမ်း ၶတ်းၸႂ်ၼႃႇဝႃႈ သႅင်ၵမ်း ၵမ်းသႅင်ၵမ်း တေဝႅၼ်တူၵ်းၵူႈၵမ်း တေဝႅၼ်ၶီႇသေ ၶေႃးၵေႃႈ ဢဝ် ဢေႃႈ ဢႃႇ ဢႃႇ ဢေႃႈ ဢေႃႈ ဢႃႇ ဢႃႇ ထူဝ်ႇလူး ဢေႃႈ ဢႃႇ ထူဝ်ႇ ဢဝ်မႃး ဢေႃႈ ဢႃႇ ႁေႃႈ ဢု ႁု ႁေႃႈ ဢု ႁူ ၵေႃႈ ဢႃႇ ၵႃႇ ႁႃ ထိုဝ် ႁူ ၵႃႇ မႃးႁႃမၼ်းႁူ မၼ်းၵေႃႈယၵ်ႉပႅတ်ႈလႄႈ ၵေႃႈပဵၼ် ဢေႃႈ ဢႃႇ ဢႃႇ ႁေႃႁိပ်ႇ ၵေႃႈပဵၼ် မိူဝ်ႈၵႆႈၼႆႉ တူဝ်ယၢင်ႇၼႆႉ မိူဝ်ႈၵႆႈၼႆႉ တူဝ်ယၢင်ႇၼႆႉ တူဝ် ဢၢႆႈ တေႃႇလဵၵ်ႉ တေႃႇလဵၵ်ႉ သမ်ႉၵႂႃႇဢၢၼ်ႇပဵၼ် ဢေႃႈ ဢၢင်ႇ ၼႆႉ ၸိူင်ႉႁိုဝ်ၼႆဝႃႈ။ ဢႃ ထိုဝ် ႁူ ၵႃႇ သႃႇ ၶႃႇ တူၺ်းလီလီလူး တူဝ်ယၢင်ႇၼႃႇ မၼ်းပဵၼ်တူဝ်ယၢင်ႇ ထေႃႇ ဢႃႇ ထေႃႇ ဢႃႇ ထၢင်ႇ ဢိူဝ်ႈ ထေႃႇထုင်ဢႃႈ ထေႃႇထုင်ဢႃႈ ထေႃႇထုင် ၼႆႉ တူၺ်းလီလီၼႆႉ ၼႆႉ မၼ်းၸႂ်ႈၼႆႉ တူဝ်ယၢင်ႇၼႃႇ ထေႃႇထုင် ဢိူဝ်ႈ ထေႃႇထုင် ဢၼ်မိူၼ်ၵေႃႉၵႆႇဝႆႉၼႆႉ ၵေႃႈမၼ်းမီးႁူဝ်ယူႇတၢင်းၼႂ်းၼႆႉ ထေႃႇထုင်ၼႆႉ ဢၢၼ်ႇဝႃႈ ထႃ ၼၼ်ႉၼႃႇ။ ဢေႃႈ ဢၼ်ၼၼ်ႉ ဢၢၼ်ႇ ႁေႃႇ ဢႃႇ ၽႃ ၽႃ ႁႃ သီ ထီ သရႃႉ ပူၼ်ႉၵႂႃႇ ပူၼ်ႉ ၼႆႉသရႃႉယၢင်ႇၼႃႇ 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 သရႃႉဢီႇ ဢိူဝ်ႈ သရႃႉဢီႇ ပေႃးဢဝ်သေႃးသိူဝ်မႃးသႂ်ႇ သီႇ ဢိူဝ်ႈ ၼႆႉလူး သရႃႉယၢင်ႇၼႃႇ သရႃႉဢီႇ ပေႃးဢဝ်သေႃးသိူဝ်မႃးသႂ်ႇလူး ဢၢၼ်ႇဝႃႈႁိုဝ် သီႇ ဢေႃႈ သီႇ ယႃႇမႃးသီႇမႃးသိူဝ်ယူႇၼႃႇ ၸဝ်ႈၶူး မၼ်းၵေႃႈ ၼႆႉ တူၺ်းလီလီ ပေႃးသီး ပေႃးသႃႉၼႆႉ ၼၼ်ႉၼႃႇ ၼႃႇ ၶျေႃးၶျၢင်ႉ သေႃးသူဝ်း ၶျေႃးၶျၢင်ႉ သေႃးသူဝ်း လႄႈၵေႃႈ သေႃးသိူဝ်း ၼၼ်ႉၼႃႇ။ ၼႆႉ ပေႃးသၢမ်တူဝ်ၼႆႉ မၼ်းသဵင်ၸမ်ႈၼႃႈၼႃႇ တူၺ်းလီလီၼႃႇ။ ပေႃးၼႆႉ မၼ်းပဵၼ်သဵင်ၸမ်ႈၼႃႈၼႃႇ သၢမ်တူဝ်ၼႆႉ ပဵၼ်သဵင်ၸမ်ႈၼႃႈၼႃႇ။ ၵေႃႈ ပေႃးၼၼ်ႉၼႃႇ ၵမ်းၼႆႉ ၵမ်းၼႆႉ လွႆးလွႆး ႁိဝ်းယင်းဢႃႈ။ ဢဝ်ယၢမ်းမီးပဵၼ် 24 ၸူဝ်ႈ တူၺ်းလီ လီလုၵ်ႈၸဝ်ႈၼႃႇ ၶႃႈလႄႈ ႁဝ်းၼႆႉ တူၺ်းလီလီ တူၺ်းလီလီ။ သေႃးသႃလႃႇ သေႃးရိသီ သေႃးသီ ဢၼ်ၼၼ်ႉၼႆႉ မၼ်းပဵၼ်သဵင်သႃႉ ၼႆႉ မၼ်းပဵၼ်သဵင်သႃႉၼႃႇ သဵင်ပဝ်ႇဢၼ်ၼၼ်ႉၼႃႇ သဵင်သႃႉ ပဝ်ႇ ၵေႃႈ ၵႃႈၼႆႉ ၵေႃႈ ၶျေႃးၶျၢင်ႉ ၶျၢင်ႉ သေႃးသူဝ်း မၼ်းဢဝ်ၸႂ်ႉမဝ်းတႅမ်ႈၼႆႉ မၼ်းဢမ်ႇမႅၼ်ႈမိုဝ်း မၼ်းမိူၼ်ယိပ်းၵမ်ၸိုမ်း မၼ်းတႅမ်ႈယၢပ်ႇ ၼႆႉ သၢမ်တူဝ်ၼႆႉၼႃႇ ပဵၼ်တူဝ်သႃႉၵေႃႈ ၵေႃႈ ၵႃႈမၼ်းပဵၼ်သဵင်ၸမ်ႈၼႃႈၼႃႇ ၼႆႉ သဵင် သႃႉ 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 ၼႆႉ ပေႃးၵႂႃႇပွင်တူဝ်ၼႆႉ သဵင်ၸိူင်ႉၼႆ မၼ်းပဵၼ်သဵင်ၸမ်ႈၼႃႈၼႃႇ ၵေႃႈ ၵႃႈၼၼ်ႉ မၼ်းပဵၼ်သဵင်ပဝ်ႇၼႃႇ တူဝ်ၼၼ်ႉပဵၼ်သဵင်ပဝ်ႇၼႃႇ။ တူၺ်းလႄႈ သေႃးသလႃႇ သရႃႇဢႃႇ ဢၢၼ်ႇဝႆႉသႃႇ၊ သေႃးရိသီ သရႃႇဢႃႇ ဢၢၼ်ႇဝႆႉသႃႇ၊ သေႃးသိူဝ် သရႃႇဢႃႇ ဢၢၼ်ႇဝႆႉသႃႇ။ ပေႃးၶျေႃးၶျၢင်ႉ သရႃႇဢႃႇၼႃႇ ၶျႃႇ၊ သေႃးသူဝ်း သရႃႇဢႃႇ သႃႇ၊ ၶျေႃးသိူဝ် သရႃႇဢႃႇ ၶျႃႇ၊ သေႃးသႃလႃႇ သရႃႇဢီႇ သီ၊ သေႃးရိသီ သရႃႇဢီႇ သီ၊ သေႃးသိူဝ် သရႃႇဢီႇ သီ ၼႆႉ သီ။ ပေႃးၶျေႃးၶျၢင်ႉ သရႃႇဢီႇ သီ၊ သေႃးသူဝ်း သရႃႇဢီႇ သီ၊ ၶျေႃးသိူဝ် သရႃႇဢီႇ သီ ၶျီႇ ၼႆႉ သီ ၼႆႉ တူၺ်းလီလီၼႃႇ။ ဝႃႈလႃႈ ဝႃႈမႄႈလႄႈ ၸဝ်ႈပၢင်ၶဝ်ၸႂ်ဝႃႈ ၸဝ်ႈၶူး။ လွႆးလွႆး လွႆးလွႆး ၵေႃႈယႃႇပေပွင်ႇၸႂ် ၵေႃႈယႃႇပေပွင်ႇၸႂ်ၼႆႉ ၵေႃႈတူၺ်းလႄႈ သၢမ်တူဝ်ၼႆႉ မၼ်းပဵၼ်သဵင်ပဝ်ႇၼႃႇ သီ ၵေႃႈပဵၼ်သၢမ်တူဝ်ၵၼ်ၼႃႇ ပဵၼ်သဵင်ၸမ်ႈၼႃႈ သဵင်ၸမ်ႈၼႃႈ။ သီ။ ဢိူဝ်ႈ တွင်းဝႆႉလႃႈ။ ဢၼ်ၼႆႉသီ။ ဢိူဝ်ႈ ၼႆႉ သေႃးသိူဝ်ၼႆႉ ၵႂႃႇဝၢင်းဝႆႉမိူင်းလႂ်ဝႃႈ မၼ်းပဵၼ်သဵင်ပဝ်ႇတၢင်ႇသေႇ သေႃးသိူဝ်ၼႆႉ။ ထို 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 ဢိူဝ်ႈ သူႇ ဢိူဝ်ႈ ထူႇ ထူႇ။ ၼႆႉ မၼ်းပဵၼ်သရႃႇဢူႇ သမ်ႉမႃးပဵၼ်သရႃႇဢူႇ ၵေႃႈမႃးသရႃႇဢူႇ ၵေႃႈသမ်ႉၵႂႃႇပဵၼ်သရႃႇ မၼ်းၸင်ႇႁိုဝ်ၼႃႇ ၼၼ်ႉလႄႈ မၼ်းၼၼ်ႉလႄႈ ၵမ်းမႃး ဢဝ်တင်းၵမ်းမႃး။ ၼႆႉသရႃႇယၢင်ႇၼႃႇ ၼႆႉသရႃႇယၢင်ႇၼႃႇ။ သရႃႇဢူႇ။ ဢိူဝ်ႈ သရႃႇဢူႇဢႃႈ ၼႆႉသရႃႇယၢင်ႇၼႃႇ။ သရႃႇဢူႇ။ ဢိူဝ်ႈ ဢၼ်ၼႆႉသဵင်ပွတ်းဢႃႈၼႃႇ သရႃႇဢူႇၼႆႉ ၼႆႉ ဢၼ်ၼႆႉသဵင်ပွတ်းဢႃႈၼႃႇ သရႃႇဢူႇၼႆႉသဵင်ယၢဝ်းၼႃႇ ပေႃးသဵင်ပွတ်း ပေႃးသဵင်ပွတ်းၼႆႉ မၼ်းတေၸၼ်လူင်းသဵၼ်ႈလဵဝ် ပေႃးသဵင်ယၢဝ်းမၼ်းတေၸၼ်သွင်သဵၼ်ႈ ႁဝ်းတွင်းၸိူင်ႉၼႆၼႆႉၼႃႇ ၽူႇ ထူႇ မၼ်းထိုင် ထူႇ ထူႇ ထူႇၵႃႇ ထူႇၶႃ ထူႇၵႃႇ သႃႇပႃႉ တူၺ်း တူၺ်း ၽႃၵႃႇ တႃးသီႇ။ ပဵၼ်ပႃးထႆး ဢိတ်းပဵၼ်တႆးလီလီဝႃႈ တႃးသီႇ။ မႅၼ်ႈၼႃႇလူး မႅၼ်ႈၼႃႇလူး မႅၼ်ႈၼႃႇဝႃႈ ၼၼ်ႉၼႃႇ ၼၼ်ႉၼႃႇ တႃးသီႇ မႅၼ်ႈၼႃႇဝႃႈ။ သႃႇထု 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 သီႇတီႇ။ ဢဝ်ထႅင်ႈယဝ်ႉ။ ဢူဝ်း ႁိုဝ် ၼၼ်ႉၼႆႉ မိူဝ်ႈၵီႈ ပေႃးသပ်းလႅင်းၵႂႃႇၵမ်း မၼ်းတိုၵ်ႉဝႃႈ ၽိတ်းၼႆၼႆႉ သေႃးသိူဝ်ၼႆႉ တႃးသီႇၼႆႉ မၼ်းတူဝ်လဵဝ်ၵၼ်ၵၼ်ၼႃႇ သေႃးသိူဝ် သရႃႇဢီႇ သီႇ ဢေႃႈ သေႃးသိူဝ် သရႃႇဢီႇၼႆႉ မၼ်းလၢႆႈတီႈ မၼ်းမႃးယူႇတီႈၼႆႈထႅင်ႈ မၼ်းၵေႃႈပဵၼ်သီႇ မၼ်းၵေႃႈပဵၼ်တူဝ်လဵဝ်ၵၼ်ၼႃႇ။ ၼႃႇ။ ဢိူဝ်ႈ သိူဝ် ၼွၼ်းယဝ်ႉၶမ်ႈၼႆႉ ႁဝ်းၵေႃႈလူဝ်ႇလုၵ်ႉ ၽုၵ်ႈ မိူဝ်ႈၽုၵ်ႈပဵၼ်ဝၼ်းၽြႃး။ ၼႆႉ သေႃးသိူဝ် ၼႆႉ သေႃးသိူဝ် မၼ်းတေတူဝ်လဵဝ်ၵၼ်ၵၼ်ၼႃႇ ၼႆႉ ၼွင်ႉၵေႃႉၼႆႉၼႃႇ တူဝ်လဵဝ်ၵၼ်လီလီၼႆႉၼႃႇ။ ပေႃးတူဝ်ၼႆႉဢၢၼ်ႇသီ တူဝ်ၼႆႉၵေႃႈပဵၼ်သီမိူၼ်ၵၼ်ၼႃႇ ၼႆႉ တူဝ်ၼႆႉၵေႃႈပဵၼ်သီ ပဵၼ်တူဝ်လဵဝ်ၵၼ်ၵၼ်ၼႃႇ ၼႃႇ တူဝ်လဵဝ်ၵၼ်ၵၼ်ၼႃႇ။ ဢဝ်ဢၢၼ်ႇမႂ်ႇၼႆႉ ဢၢၼ်ႇမႂ်ႇ။ သီတီႇ။ ဢိူဝ်ႈ သီၵႃႇတီႇ။ ၸႂ်ႈဢႃႈ။ ထိုဝ်ႁူၵႃႇ။ ၽ ၽႃ ၵႃႉ၊ ၵႃႉ ထူ တီႈ၊ ထူ တီႈ၊ ဢႃ ထူ ၵ ပီႇ၊ တႃ သီ ထူ ပီႇ၊ ပူႇ ႁႃ ၽႃ ၵႃႉ၊ ပႃႉ ႁႃ ၵ ၸႃႇ၊ ဢႃ ထူ ႁူ ၵႃႉ။ ၶူးၶူမ်းဢႃႈ ၸိူင်ႉၼႆၼႃႇ မိူဝ်ႈၼႆႉ မိူၼ်မၼ်းၼႆႉ ဢွၵ်ႇၶႅင်ႇတဵင်ႈၼႆႉ တီႈတႄႉၼႃႇ ၶူးၵိၼ်ၼႆႉ ပေႃးဝႆးၼႃႇ ဢမ်ႇၸႂ်ႈဝႃႈၶူး ဢမ်ႇၸႂ်ႈဝႃႈ ဢမ်ႇၶႂ်ႈပေႃးဝႆးၼႃႇ ဢမ်ႇၸႂ်ႈဝႃႈ မီးလုၵ်ႈႁဵၼ်းၵေႃႉၼႃႇ ၶႂ်ႈပေႃးဝႆးၼႃႇ ၵေႃႈ ပေႃးၵေႃႉလႂ်ၵေႃႉၼိုင်ႈ လႆႈၼႆႉ ပေႃးၼႃႇ မၼ်းၵေႃႈ ၵႃႈလႆႈႁဵတ်းၼႆၼႃႇ ၵေႃႈၶဝ်ႈၸႂ်ယူႇၼႃႇဝႃႈ ၶႂ်ႈပေႃးၵၼ် ၶဝ်ႈၸႂ်ယူႇၼႃႇဝႃႈ ႁဝ်းလူဝ်ႇၼွၼ်းၵၼ် ၵေႃႈ ပေႃးမၼ်းၶဝ်ႈၸႂ်ႁဵၼ်းၵၼ် မၼ်းၶဝ်ႈၸႂ် မၼ်းသုမ်းၶၢဝ်းယၢမ်းဢၼ်ၼၼ်ႉၼႃႇ ႁဝ်းၵေႃႈႁဵၼ်းဢဝ် ႁဝ်းၵေႃႈႁႂ်ႈမၼ်းၶဝ်ႈၸႂ်ဢၼ်ၼႃႇ မၼ်းပဵၼ်ယၢင်ႇ 10 မူင်းၵေႃႈ ၵႃႈၼႆႉမၼ်းၵေႃႈ ၶႃႈ။